สังคม อยู่ได้ด้วยกัน ให้มนุษย์พัฒนาได้ด้วยการศึกษา จะพัฒนาอะไรให้เริ่มที่พัฒนาคน สวัสดีค่ะ ท่านผู้ชมทุกท่าน รัฐฉาน อยู่ติดกับประเทศไทยทางด้านจังหวัดเชียงราย ณ เมืองหลวงတူၼ်ႈတီး หรือ တောင်ကြီး นี้ มีโรงเรียนสงเคราะห์ที่เพิ่งเปิดใหม่แห่งหนึ่ง น่าสนใจมากค่ะ ชื่อโรงเรียนสงเคราะห์เด็กกำพร้าปัญญาโพธิတူၼ်ႈတီး เปิดดำเนินการโดยพระอาจารย์สิริธรรมะ โรงเรียนแห่งนี้นับว่าเป็นโรงเรียนสงเคราะห์แห่งแรกและแห่งเดียวในเมืองတူၼ်ႈတီး หรือ တောင်ကြီး ที่ดำเนินการโดยพระสงฆ์ไทยใหญ่ค่ะ တေႃႇတေတင်ႈမႃး ႁူင်းႁဵၼ်းပရႁိတၼႆႉ ၸဝ်ႈၶူးတေၸႃႉဝူၼ်ႉၸိူင်ႉႁိုဝ်ယဝ်ႉ လႄႈၵေႃႈ တေၸႃႉႁဵတ်းမႃးၸိူင်ႉႁိုဝ် တၢင်းၶႃႈ။ ဢၼ်ၶႃႈပႆႇဝူၼ်ႉဝႃႈတႄႉ ၶႃႈဝူၼ်ႉႁၼ်ထိုင်ဝႃႈ ၵူၼ်းၶိူဝ်းလႂ်ၵေႃႈယဝ်ႉ ပေႃးဝႃႈ ဢိုပ်းပိင်ႇၺႃႇ ႁၢမ်းပိင်ႇၺႃႇၼႆၸိုင် ႁၼ်ထိုင်ဝႃႈ ပၢႆးပိင်ႇၺႃႇၼႆႉ မႃး မၼ်းတေလမ်ႇလွင်ႈ ပုၼ်ႈတႃႇၵူၼ်းၶိူဝ်းၼၼ်ႉယဝ်ႉ။ ယွၼ်ႉၶႃႈႁၼ်ထိုင်ၸိူင်ႉၼၼ်သေလႄႈ ၶႃႈဝူၼ်ႉဝႃႈ ၼင်ႇႁိုဝ်ပေႃးတေပဵၼ် ၼမ်ႉတွၼ်းၽွၼ်းလီ ပုၼ်ႈတႃႇၸိူဝ်ႉၶိူဝ်းၸဝ်ႈၵဝ်ႇ ယဝ်ႉၵေႃႈ တႃႇလုၵ်ႈဢွၼ်ႇႁဝ်း ၸိူဝ်းမီးတွင်း ပဵၵ်ႉထိူၼ်ႇႁၢင်ၶိူဝ်း ၸိူဝ်းဢိုပ်းႁဵၼ်းၸိူဝ်းၼၼ်ႉ ႁႂ်ႈပေႃးလႆႈႁဵၼ်း လိၵ်ႈၸၼ်ႉသုင်ၸွမ်းပိူၼ်ႈ ၵေႃႈလႆႈယိူင်းဢၢၼ်းၼၼ်ႉသေလႄႈ ၶႃႈမႃးတင်ႈၵၼ်ၼႆႉ ယဝ်ႉၵေႃႈ မၢင်တီႈၵေႃႈ ပဵၼ်လုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈ ပၢႆးမၢၵ်ႈမီး ဢမ်ႇတဵမ်ထူၼ်ႈၼႆ တႃႇတေမီးတိုဝ်ႉတၢင်း လႆႈႁွတ်ႈၼႂ်းဝဵင်း ႁႂ်ႈလႆႈမႃးသွၼ်လိၵ်ႈဢဝ် တီႈၼႂ်းဝဵင်းလူင် ၸိူင်ႉၼႆၼႆႉ မၼ်းဢမ်ႇငၢႆႈၼႆ ၶႃႈႁၼ်ထိုင်ၸိူင်ႉၼႆလႄႈ ၶႃႈၸင်ႇမႃးတင်ႈၶႃႈ။ ယိူင်းဢၢၼ်းတႄႉၵေႃႈ ၼိုင်ႈၼႆႉ ဢၼ်ၶႃႈယိူင်းဢၢၼ်း ႁပ်ႉဢဝ်လုၵ်ႈဢွၼ်ႇႁဵၼ်း ဢၼ်မီးပေႃႈမီးမႄႈ ႁႂ်ႈလႆႈမႃး၊ သွင်မႃးသမ်ႉ မီးပေႃႈ မီးမႄႈ မီးမႄႈ မီးပေႃႈ၊ သၢမ်မႃး ယိူင်းဢၢၼ်းတႄႉသမ်ႉ ယိူင်းဢၢၼ်းဢဝ်ၸိူဝ်းဢၼ်မီးပေႃႈမႄႈသေတႃႉၵေႃႈ ၵွပ်ႈပိူဝ်ႈ ပၢႆးမၢၵ်ႈမီး ဢမ်ႇတဵမ်ထူၼ်ႈလႄႈ တႃႇတေမီးတိုဝ်ႉတၢင်း ၸင်ႇလႆႈၸွႆႈထႅမ်ပၼ်လုၵ်ႈလၢင်းၶဝ် ၶိုၼ်ႈႁဵၼ်းၼၼ်ႉ ဢမ်ႇပဵၼ်လႆႈၼႆ ယိူင်းဢၢၼ်းၼင်ႇၼႆလႄႈ ၵေႃႈလႆႈမီးယိူင်းဢၢၼ်းသၢမ်ၶေႃႈၶႃႈ။ လႆႈဝူၼ်ႉဝႃႈၸိူင်ႉၼႆၵေႃႈလႄႈ ၶႂ်ႈဢဝ်လုၵ်ႈဢွၼ်ႇႁဝ်း ၸိူဝ်းဢၼ်မီးၸွမ်းပဵၵ်ႉထိူၼ်ႇႁၢင်ၶိူဝ်းၵေႃႈလီ ၸိူဝ်းမီးသၢပ်ႇဝဵင်းၸိူဝ်းၼၼ်ႉၵေႃႈလီ ၶႂ်ႈႁႂ်ႈၶဝ်ႁွတ်ႈၼႂ်းဝဵင်းၼမ်ၼမ်။ ပေႃးၶဝ်ႁွတ်ႈၼႂ်းဝဵင်းၼမ်ၼမ်ၵေႃႈ မၢၵ်ႇတႃၶဝ်ၵေႃႈတေၵႂၢင်ႈ။ ယဝ်ႉၵေႃႈ ထႅင်ႈပိူင်ၼိုင်ႈ ၵူၼ်းတၢင်ႇတီႈသီႇလႅၼ် ၸဵမ်ဝႃႈ ၵူၼ်းၼွၵ်ႈမိူင်းၶဝ်ၵေႃႈ တေမႃးႁၼ်ဝႃႈ ဢေႃႈ ၼႆႉႁႃႉ ပဵၼ်တႆးၼႆႉ ဢၼ်ၼႆႉၵေႃႈ ဢၼ်ၼိုင်ႈ။ พระอาจารย์สิริธรรมะ เรียนจบธรรมจริยะ หรือเทียบเท่ากับ เปรียญธรรมเก้าประโยคของไทย และจบการศึกษาระดับปริญญาโทจากประเทศศรีลังกาค่ะ ဢေႃႈၶႃႈ ၵၢၼ်မိူဝ်ႈလဵဝ်ၼႆႉတႄႉၵေႃႈ မိူဝ်ႈလဵဝ်ဢၼ်ၸဝ်ႈၶဝ်မႃးၸွႆႈၶႃႈ ၵႃႈၼႆႉ မိူဝ်ႈလဵဝ်မီးယူႇ ႁႃႈၸဝ်ႈႁႃႈပႃးၶႃႈၼႃႇ။ ႁႃႈၸဝ်ႈႁႃႈပႃး ႁေ သမ်ႉမေႃသွၼ်ၶဝ် တင်းမူတ်းမီးယူႇ 10 ၵူႈၶႃႈ။ ၵမ်းၼမ်ၼမ် လုၵ်ႉတၢင်းလႂ်မႃးၼႆၼၼ်ႉတႄႉၵေႃႈ တေဝႃႈၼႂ်းမိူင်းတႆးတႄႉၵေႃႈ မႃးၵူႈတီႈၵူႈတၢင်းဢေႃႈၶႃႈ။ မႃးၵူႈတီႈၵူႈတၢင်းၼႆႉ တႄႇဢဝ်လႃႈသဵဝ်ႈ လႃႈသဵဝ်ႈၶဝ် မိူင်းယႆ ၵေးသီး တၢင်းမိူင်းသူႈ ယဝ်ႉၵေႃႈ ၸႃႉၸိူဝ်းႁိမ်းႁွမ်းဝဵင်းတူၼ်ႈတီးႁဝ်း မိူၼ်ၸိူင်ႉယွင်ႈႁူၺ်ႈၶဝ် ႁူဝ်ပူင်းၶဝ် ထႅင်ႈတၢင်းၵဵင်းတုင် ၸိူဝ်းၼႆႉၵေႃႈမႃးဢေႃႈၶႃႈ။ သင်တၢင်းမိူင်းပဵင်းၶဝ် ၸိူဝ်းၼႆႉၵေႃႈမႃးၶႃႈဢေႃႈ။ လၢႆလၢႆတီႈလၢႆလၢႆတၢင်းဢေႃႈၶႃႈ။ ဢေႃႈၶႃႈ ဢၼ်ၶႃႈပိုတ်ႇ တီႈၵျွင်းၵႃႈၽေးၶဝ် ၵႃႈတီႈလွႆလူင်ၼႆႉတႄႉ သွၼ်ၸၼ်ႉ 7 လူင်းတႂ်ႈၶႃႈဢေႃႈ။ တေႃႇထိုင်ၸၼ်ႉငဝ်ႈၶႃႈၼေႃႈ။ ၸၼ်ႉ 7 တေႃႇထိုင်လူင်းထိုင်ၸၼ်ႉငဝ်ႈႁေ ၵေႃႈဝႃႈ ဢၼ်ႁပ်ႉလုၵ်ႈႁဵၼ်းတႄႉၵေႃႈ ၶႃႈႁပ်ႉတေႃႇထိုင်ၸၼ်ႉ 10 ၶႃႈ။ ႁဵတ်းသင်လႄႈဝႃႈ တေႃႇထိုင်ၸၼ်ႉ 10 ၼၼ်ႉၼႆၶႃႈ မူၼ်ႉဝႃႈၸိူင်ႉႁိုဝ်ၼႆ ႁဝ်းၶႃႈတူၵ်းလိုၼ်းပိူၼ်ႈ ဢၼ်ဝႃႈၼႆႉ ႁဝ်းသမ်ႉဢမ်ႇယၢင်ႈႁၢမ်ႈၶႃႈဢေႃႈ။ ဢေႃႈၶႃႈ ဢဝ်ငဝ်ႈမၼ်းၵႂႃႇ တႄႇဢဝ်ငဝ်ႈမၼ်းၵႂႃႇမူတ်းမူတ်း ပေႃးၼႆၸိုင် ႁဝ်းၶႃႈတေၼၢၼ်းထိုင်တီႈ ၵွပ်ႈပိူဝ်ႈၼၼ်လႄႈ ၶႃႈႁပ်ႉတေႃႇထိုင်ၸၼ်ႉ 10 ယူႇၶႃႈ။ ဢေႃႈ လွင်ႈယၢပ်ႇၽိုတ်ႇတႄႉၵေႃႈ မီးတင်းၼမ်တင်းလၢႆယူႇၶႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ဢထိၵပိူင်လူင်မၼ်းတႄႉ ဢၼ်ၶႃႈပႆႇမီးတၢင်းယၢပ်ႇၽိုတ်ႇၼႆၸိုင် ၼိုင်ႈ တီႈယူႇတီႈသဝ်း၊ သွင် တီႈၵိၼ်တီႈယႅမ်ႉ၊ သၢမ် လူတ်ႉၵႃးတႃႇႁပ်ႉသူင်ႇလုၵ်ႈဢွၼ်ႇလႄႈ ႁူင်းႁဵၼ်း မီးသီႇဢၼ်ၼႆႉၶႃႈ။ ၶႃႈမီးတၢင်းယၢပ်ႇၽိုတ်ႇ ၵွပ်ႈပိူဝ်ႈႁင်ၼႆ ဢၼ်ၶႃႈထၢင်ႇဝႆႉလႄႈ ဢၼ်ပဵၼ်မႃးၼႆႉ မၼ်းၶူပ်းၵၼ်ၶႃႈ။ ႁဵတ်းသင်ၼႆၶႃႈ ၸႃႉတေပိုတ်ႇမႃး ႁူင်းႁဵၼ်းၶႃႈၼႆႉ မိူဝ်ႈဝၼ်းထီႉ 6 5 လိူၼ် 2016 ၼၼ်ႉၶႃႈ။ မိူဝ်ႈပီၵၢႆ ပီၵၢၼ်သွၼ်ႁဵၼ်း 2016 လႄႈ 2017 ၼႆႉ လုၵ်ႈႁဵၼ်းၶႃႈမီးယူႇ 68 ၵေႃႉ။ ၵူၺ်းၵႃႈ ထိုင်မႃးပီၵၢၼ်သွၼ်ႁဵၼ်း 2017 2018 ၼႆႉ မီးယူႇ လုၵ်ႈႁဵၼ်း 270 လိူဝ်လိူဝ်ၼႆ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈဝူၼ်ႉဝႆႉလႄႈ ဢၼ်မၼ်းပဵၼ်မႃးၼႆႉၼႆႉ ၵိုင်ႉၵၢင်ႉလုၵ်ႈဢွၼ်ႇၼႆႉ မၼ်းၶဝ်ႈမႃးၼမ်ႁႅင်းၼႃႇလႄႈ တီႈယူႇတီႈၼွၼ်း မီးတၢင်းယၢပ်ႇၽိုတ်ႇၶႃႈ။ ယဝ်ႉၵေႃႈ တီႈၵိၼ်တီႈယႅမ်ႉ မီးတၢင်းယၢပ်ႇၽိုတ်ႇၶႃႈ။ လူတ်ႉၵႃးတႃႇႁပ်ႉသူင်ႇလုၵ်ႈဢွၼ်ႇ ၵွပ်ႈပိူဝ်ႈၼႆ ၸၼ်ႉ 8 တေႃႇထိုင်ၸၼ်ႉ 10 ၼႆႉ မီးလုၵ်ႈဢွၼ်ႇ 100 ပၢႆ။ ဢၼ်ၼႆႉ ၵႃးၶႃသမ်ႉမီးသွင်လမ်းဝႆႉ လႆႈႁပ်ႉပၼ် သွင်ၶွၵ်ႉ သၢမ်ၶွၵ်ႉ တေႃႇပႆ ယဝ်ႉတူဝ်ႈလီငၢမ်းၼႆ ယွၼ်ႉပိူဝ်ႈၼၼ် ၶႃႈမီးတၢင်းယၢၵ်ႈပိုတ်ႇဢၼ်ၼႆႉ။ ယဝ်ႉၵေႃႈ ႁူင်းႁဵၼ်းၶႃႈ ႁူင်းႁဵၼ်းၼႆႉတႄႉၵေႃႈ ၵွပ်ႈပိူဝ်ႈဝႃႈ မိူဝ်ႈပီၵၢႆတႄႉ ၵႂႃႇပႆသွၼ်ၸၼ်ႉငဝ်ႈၶႃႈၼေႃႈ ၸၼ်ႉတႄႇဢဝ်တၢင်ႇငႄႈတၢၼ်း တေႃႇထိုင်ၸၼ်ႉ 4 ၼႆသေတႃႉ ပီၼႆႉ ၶႃႈသမ်ႉမီးသုၼ်ႇလႆႈသွၼ်ၸၼ်ႉ 7 တေႃႇထိုင်ၸၼ်ႉငဝ်ႈၼႆလႄႈ ၽူႈႁဵၼ်းၶႃႈၵေႃႈ ၵႃႈၼႆႉၵေႃႈမီးၼမ်ၼႆ မိူဝ်ႈလဵဝ်ႁွင်ႈႁဵၼ်းၶႃႈၵေႃႈ မီးတၢင်းယၢၵ်ႈပိုတ်ႇဢိတ်းၼိုင်ႈၶႃႈၼႆ ဢၼ်ယၢၵ်ႈပိုတ်ႇတႄႉ ပဵၼ်သဵင်မဵဝ်းၼႆႉၶႃႈ။ ในทุกๆ วัน พระอาจารย์จะพานักเรียนทุกคนทำวัตร สวดมนต์ ฝึกสมาธิ รับศีลห้า และอบรมให้ความรู้ในทางธรรมะไปพร้อมกัน เพื่อให้เป็นคนคิดดี พูดดี ทำดี และเป็นผู้ใหญ่ที่ดีในอนาคตค่ะ ၵေႃႈမႃးယူႇၼႂ်းၼႆႉၼႆႉ ၶႃႈပီႈၶဝ် ယွၼ်ႉတူဝ်ဢဝ်လွင်ႈသႃႇသၼႃႇၼႆႉသေယဝ်ႉလႄႈ ႁဵတ်းၵၢၼ်တီႈတင်ႈႁူင်းႁဵၼ်းမႃးၼႆႉ လွၼ်ႉၸၢႆးၵေႃႈယဝ်ႉ လွၼ်ႉယိင်းၵေႃႈယဝ်ႉၼႆႉ ပေႃးဝႃႈၵႂႃႇၶိုၼ်ႈၵျွင်းမႃးၼႆႉၵေႃႈ ၶႃႈပီႈၶဝ် တေဢဝ်ပၵ်းပိူင်မုၼ်ၸဝ်ႈသေႁဵတ်း ပေႃးဝႃႈ ၸဝ်ႈသၢင်ႇၶဝ်ဝႆႈၽြႃးၼႆႉၵေႃႈ လွၼ်ႉယိင်းၶဝ် လွၼ်ႉၸၢႆးၶဝ် လုၵ်ႈႁဵၼ်းၶဝ် တင်းမူတ်းတင်းသဵင်ႈၵေႃႈ ဢွၼ်ဝႆႈၽြႃး တင်းမူတ်းတင်းသဵင်ႈ ၼင်ႈတြႃးၼႆႉၵေႃႈ တေလႆႈၼင်ႈတြႃး ပေႃးဝႃႈ ဝႆႈၽြႃးၼင်ႈတြႃးယဝ်ႉၼႆ လုၵ်ႈဢွၼ်ႇႁဵၼ်းႁဝ်းၶဝ် တင်းမူတ်းတင်းသဵင်ႈၼႆႉၵေႃႈ ၼင်ႇႁိုဝ်သမ်ႉပေႃးတေမီးသိၼ်မီးထမ်း ၼင်ႇႁိုဝ်သမ်ႉပေႃးတေဝႃႈငၢႆႈထွမ်ႇငၢႆႈ ပဵၼ်ၵူၼ်းလီၵႂႃႇဝၼ်းမိူဝ်းၼႃႈၼၼ်ႉၼႆ ၶႃႈပီႈၶဝ် ႁႂ်ႈၶဝ်ၶၢမ်ႇဢဝ်သိၼ် သီႇလၵူႈၶမ်ႈၵူႈၼႂ် ႁဵတ်းၼႆၶႃႈဢေႃႈ။ လွင်ႈယူႇလွင်ႈၵိၼ် လွင်ႈၸိူဝ်းၼႆႉၶႃႈ လူး ႁိုဝ်ၶႃႈၼႃႇ ၸွင်ႇမီးလွင်ႈယၢပ်ႇၽိုတ်ႇၸိူင်ႉႁိုဝ်ၶႃႈၼႃႇ။ ဢၼ်ပဵၼ်လွင်ႈယူႇလွင်ႈၵိၼ် လူဝ်ႇဢၼ်သမ်ႉ ဢၼ်ပဵၼ်ထူၼ်ႈတႄႉတႄႉၵေႃႈ မၼ်းပႆႇမီးၶႃႈ။ တူၺ်းတီႈၵိၼ်ၵေႃႈ တႄႉၵေႃႈ တိုၵ်ႉယၢပ်ႇၽိုတ်ႇယူႇၶႃႈ။ လွင်ႈၼွၼ်းၵေႃႈ ဢၼ်ပဵၼ်တီႈၼွၼ်းလူဝ်ႇဢၼ်ၵေႃႈ ၶဝ်ၵေႃႈႁဵတ်းပႆႇယဝ်ႉၶႃႈ။ လႆႈႁဵတ်းသုမ်းၶႃႈဢေႈ မၼ်းယူႇဝႆႉၸိူင်ႉၼႆၶႃႈ။ တႃႇၵိၼ်တႃႇယမ်ႉၼႆႉၵေႃႈ လႆႈၽႄသွင်ၸုမ်းဢေႈ လႆႈၵိၼ်ၸိူင်ႉၼႆၶႃႈ။ မီးၵူၼ်းမႃးၸွႆႈထႅမ် လွင်ႈၵိၼ်လွင်ႈယမ်ႉႁႃႉ ဝႃႈလႄႈၵေႃႈ ၸဝ်ႈၶူးၶဝ်လႄႈ ၶတ်းၸႂ်သေ ႁႃလဵင်ႉတူၺ်းၶႃႈ ဝႃႈလႄႈၵေႃႈ လႆႈၽုၵ်ႇလႆႈသွမ်ႈဢဝ်ၸိူင်ႉၼၼ်ၶႃႈ။ ဢၼ်ပဵၼ် လွင်ႈၵိၼ်လွင်ႈယမ်ႉ ဢၼ်ပဵၼ် တၵႃႇသထႃးၼႂ်းဝဵင်းၶဝ် မႃးလူႇပၼ် ၶဝ်ႈသၢၼ် ၼမ်ႉမၼ်း ဢၼ်ႁႅင်ႈ ဢၼ်ပဵၼ်ၵႃႇလႃႇပႄႇ ၶဝ်ၸႃႇသၢၼ်ၸိူဝ်းၼႆႉၵေႃႈမီး မၼ်းၸိူဝ်းသင်လႆႈလူႇၶၼ်တၢင်းၼွၵ်ႈၶႃႈ။ ဢေႃႈ ၸဝ်ႈၶဝ်ယူႇတီႈၼႆႈသေယဝ်ႉလႄႈ ယွၼ်းတူၵ်းသူၼ်း ႁႂ်ႈပီႈၼွင်ႉၼွင်ႉပီႈႁဝ်းၶဝ် တင်းမူတ်းတင်းသဵင်ႈ ပီႈၼွင်ႉၼႂ်းမိူင်းတႆးႁဝ်းၶဝ် တင်းမူတ်းတင်းသဵင်ႈ ၸိူဝ်းဢၼ်မီးလုၵ်ႈလၢင်း ယႃႇႁႂ်ႈလုၵ်ႈလၢင်း လႆႈယူႇလၢႆၵိၼ်လၢႆ ႁႂ်ႈလုၵ်ႈလၢင်း လႆႈသွၼ်ပိင်ႇၺႃႇ ႁႂ်ႈမီးတၢင်းႁူႉတၢင်းမေႃ တႃႇၼႂ်းဝၢၼ်ႈၼႂ်းသူၼ်ႁဝ်းလႄႈသင် တႃႇၼႂ်းၸိူဝ်ႉၼႂ်းၶိူဝ်းႁဝ်းၶႃႈလႄႈသင် တင်းမူတ်းတင်းသဵင်ႈၸိူဝ်းၼႆႉၼႆၵေႃႈ သင်ဝႃႈမီးလုၵ်ႈလၢင်း သင်ဝႃႈဢမ်ႇပွင်ပဵၼ်လႆႈ ဢမ်ႇၵမ်ႉထႅမ် တႃႇလႆႈၶိုၼ်ႈၵျွင်းလႆႈၼႆၵေႃႈ ႁဝ်းၶႃႈယူႇတီႈၼႆႈသေယဝ်ႉလႄႈ ယိၼ်းႁူမ်ၸူမ်းႁပ်ႉတွၼ်ႈယူႇ ၵူႈမိူဝ်ႈၵူႈဝၼ်း ၵူႈၸူဝ်ႈၵူႈယၢမ်းၶႃႈ။ သေယဝ်ႉလႄႈ သင်ဝႃႈ မီးၸေႇတၼႃႇသတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် သင်ဝႃႈၶႂ်ႈႁူမ်ႈသၢင်ႈပႃႇရမီႇၸွမ်းႁဝ်းၶႃႈ ႁူမ်ႈႁဵတ်းႁူမ်ႈသၢင်ႈ ႁူမ်ႈလူလွမ်လုမ်းလႃး လုၵ်ႈဢွၼ်ႇမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၵေႃႈ ႁဝ်းၸဝ်ႈၶဝ်ယူႇတီႈၼႆႈသေယဝ်ႉလႄႈ ပႂ်ႉႁပ်ႉပႂ်ႉႁွင်းဢဝ် ၸေႇတၼႃႇသတ်ႉထႃႇ တၵႃႇႁဝ်းၶဝ် တင်းမူတ်းတင်းသဵင်ႈ ယူႇၵူႈယၢမ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင် ဝႆႈသႃၸဝ်ႈၶူးၶႃႈ။ ၸိုဝ်ႈၶႃႈႁွင်ႉ ၼၢင်းမူဝ်ႁွမ် လုၵ်ႉတၢင်းၸႄႈဝဵင်းယွင်ႁူၺ်ႈ ထုင်ႉၼွင်ႁၢႆးယႃႈမႃးၶႃႈ။ ၵေႃႈမႃးဢႃးတီႈၼႆႈတႄႉၵေႃႈ မႃးၸွႆႈၽၢႆႇၵၢၼ်သွၼ်လႄႈ တင်းၽၢႆႇပၢႆးယူႇလီၶႃႈ။ ဢဝ်ပုၼ်ႈၽွၼ်းႁႂ်ႈတင်းသွင်ၽၢႆႇၼႆႉဢေႃႈ။ ဢေႃႈၶႃႈ ဢၼ်ၶေႃႈထီႉၼိုင်ႈတႄႉၵေႃႈ မိူၼ်ၸိူင်ႉဝႃႈ ၶႃႈၵေႃႈသူၼ်ၸႂ်ဝႃႇသၼႃႇ ၽၢႆႇၸွႆႈထႅမ် တၢင်းၼႃႈပီႈၼွင်ႉလုၵ်ႈဢွၼ်ႇႁဝ်း မိူၼ်ၸိူင်ႉၸိူဝ်းႁဵၼ်း ဢၼ်ႁၢမ်းၵၢၼ်ႁဵၼ်းၸိူဝ်းၼႆႉမႃးၼႆၵေႃႈ ၸႂ်ၵေႃႈတိုၼ်းမီးဝႆႉ ယဝ်ႉၵေႃႈ တင်းဝၢၼ်ႈၵေႃႈတိုၼ်းၸွႆႈဝႆႉတႃႇသေႇသေ ၵမ်းၼႆႉ ႁၢမ်းငိၼ်းၶၢဝ်ႇဝႃႈ ၸဝ်ႈၶူးၶဝ်တီႈၼႆႈၵေႃႈႁဵတ်းၼႆၵေႃႈ လႆႈ ၵမ်းၼႆႉ ၵူၼ်းလူင်ၶဝ်ၵေႃႈ မွၵ်ႇထိုင်ၼၼ်ႉၶႃႈၼႃႇၼေႃႈ ၸွင်ႇၶႂ်ႈၸွႆႈၼႆၵေႃႈ ၶႃႈၵေႃႈတိုၼ်းမီးဝႆႉၼႆၵေႃႈ ႁၢမ်းငိၼ်းၶၢဝ်ႇႁေ ၵမ်းၼႆႉၵေႃႈ ႁၢမ်းလူဝ်ႇမေႃသွၼ်ဝႆႉၼႆၵေႃႈ လႆႈ ၸင်ႇလႆႈၽႅဝ်မႃးၸိူင်ႉၼႆၶႃႈ။ မေႃသွၼ်ၶဝ်တႄႉၵေႃႈ မိူၼ်ၸိူင်ႉဝႃႈ ၸၢင်ႈႁဝ်းတေပၼ်ငိုၼ်းသူၵၼ်ၼႆႉ ၵၼ်ၼႆႉ ၶႅၼ်းတေႃႈမႃးၸွႆႈပၼ်ႁဝ်း ၸိူဝ်းၼႆႉၵေႃႈဢမ်ႇမီး။ ၵူၺ်းၵႃႈဝႃႈ မေႃသွၼ်ၶဝ်ၵေႃႈ ယွၼ်ႉပိူဝ်ႈဝႃႈႁၼ်လုၵ်ႈဢွၼ်ႇႁဝ်း ဢၼ်ႁၢမ်းၵၢၼ်ႁဵၼ်းမႃးတႄႉတႄႉ ၼင်ႇဝႃႈဢၼ်မီးပဵၼ်မေႃသွၼ်ၸိူဝ်းဢၼ်မီးၼမ်ႉၸႂ်တႄႉတႄႉသေ မႃးသွၼ်ပၼ် ၼႆၵေႃႈ ၸဝ်ႈၶူးၶဝ်ၵေႃႈ ဢမ်ႇၸိူင်ႉဝႃႈ ၵမ်တီႈၸဝ်ႈၶူးၶဝ် ယွင်ႈယေႃးၼမ်ႉၸႂ် ႁေယဝ်ႉၵေႃႈ ပၼ်ၵႃႈၶဝ်ႈမုၼ်းၸိူဝ်းၼႆႉတႄႉ တေမီးၵႃႈၼႃႇ ပၼ်ငိုၼ်းၵႃႈၼႆႉၵႃႈၼႆႉ ၸင်ႇၵွႆႈတေမႃး ၸိူဝ်းၼႆႉတႄႉၵေႃႈ ဢမ်ႇမီးသေၵေႃႉၶႃႈ။ ဢေႃႈ ဢၼ်လုၵ်ႈႁဵၼ်းၸၢႆးၵေႃႈမီး လုၵ်ႈႁဵၼ်းယိင်းၵေႃႈမီးၼႆ ၼႂ်းၵၢၼ်ထိင်းလုၵ်ႈႁဵၼ်းၶႃႈၼၼ်ႉ ၸွင်ႇမီးလွင်ႈယၢပ်ႇၽိုတ်ႇႁူႉၶႃႈ။ ဢေႃႈၶႃႈ ၵေႃႈ မိူဝ်ႈတေႃႇထိုင်မိူဝ်ႈလဵဝ်တႄႉၵေႃႈ ဢမ်ႇပႆႇႁၼ်မီးလွင်ႈယၢပ်ႇသင်ၶႃႈ။ ယွၼ်ႉပိူဝ်ႈသင်ၼႆ လုၵ်ႈဢွၼ်ႇႁဝ်းၵေႃႈ မၼ်းပဵၼ်လုၵ်ႈဢွၼ်ႇတႆးႁဝ်းၼင်ႇၵၼ် ယဝ်ႉၵေႃႈ လုၵ်ႈဢွၼ်ႇႁဝ်းၵေႃႈ လၵ်းလႅမ်ၵူႈၵေႃႉ ပဵၼ်ဢၼ်ဝႃႈငၢႆႈ ထွမ်ႇသူပ်းဢဝ်ၵႂၢမ်းၼႆၵေႃႈ ပဵၼ်ႁဝ်းမႃးၵိၼ်ၶဝ်ႈႁူမ်ႈႁႆ ပႆတၢင်းႁူမ်ႈသဵၼ်ႈၼႆၵေႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႉမိူၼ်ပီႈမိူၼ်ၼွင်ႉၵၼ် တင်းမူတ်းၼႆၵေႃႈ ဢမ်ႇမီးလွင်ႈယၢပ်ႇသင်တႄႉတႄႉၼႆၵေႃႈၶႃႈ။ ဢေႃႈၶႃႈ ၵေႃႈမိူဝ်ႈတႄႇတႄႉၵေႃႈ ၵဵဝ်ႇလူၺ်ႈၵၢၼ်သွၼ်ၼႆႉ ၶဝ်လႆႈယၢပ်ႇတႄႉတႄႉၶႃႈၼႃႇၼေႃႈ။ လုၵ်ႈဢွၼ်ႇႁဝ်း လုၵ်ႉတၢင်းဝၢၼ်ႈၼွၵ်ႈၼႃးပၢင်ႇမႃးလၢႆလၢႆၼႆၵေႃႈ ၵႂၢမ်းမၢၼ်ႈၵေႃႈ ဢမ်ႇမေႃသေၶေႃႈ။ ၵမ်ႈၽွင်ႈၵေႃႈ မႃးတေႃႇ မီးတေႃႇထိုင်ၸၼ်ႉသၢမ် ၸၼ်ႉသီႇ ၸိူဝ်းၼႆႉ ဢဝ်မႃးၶိုၼ်ႈၵၼ်ၼႆ ၵႃႈၼႃႇ ၵႂၢမ်းမၢၼ်ႈၵေႃႈ ဢမ်ႇမေႃ။ ၶဝ်လႆႈ မိူၼ်ၸိူင်ႉသွၼ်လိၵ်ႈၼႆႉ ပေႃးဝႃႈသွၼ်ဢင်းၵိတ်ႉၼႆၵေႃႈ လႆႈပိၼ်ႇၽၢႆႇမၢၼ်ႈ ၽၢႆႇတႆး။ ၵႃႈၼႃႇ ပေႃးဝႃႈပဵၼ်လိၵ်ႈမၢၼ်ႈၼႆ ၶဝ်လႆႈပိၼ်ႇၽၢႆႇတႆး ၵူႈၶေႃႈၵူႈၶေႃႈၶႃႈၼႃႇၼေႃႈ ၼင်ႇၶဝ်တေပွင်ႇၸႂ်။ ၵႃႈၼႃႇ ၵမ်းလိုၼ်းသုတ်း ၶဝ်ၵေႃႈ ႁပ်ႉ ယုမ်ႇယမ်ဝႃႈ လုၵ်ႈဢွၼ်ႇႁဝ်း ဢၼ်ယဝ်ႉႁဵၼ်းၵႃႈၼႆႉၼႆႉ ဢၼ်သုတ်းႁဵၼ်းၵႂႃႇၵႃႈၼႆႉၼႆႉ မၼ်းၵေႃႈတေဢမ်ႇယွမ်းပိူၼ်ႈတၢင်းၼွၵ်ႈၵွၼ်ႇ ၶတ်းၸႂ်ၵေႃႈ ၶဝ်ၵေႃႈၶတ်းၸႂ်သွၼ်ပၼ် ႁႂ်ႈလီတီႈသုတ်းၼႆၵေႃႈ မၼ်းၵေႃႈဢူဝ်ႇၶေႇလီယူႇ။ ၵေႃႈ ယဝ်ႉၵေႃႈ ဢၼ်ၶႂ်ႈသင်ႇထိုင်ပီႈၼွင်ႉၶဝ်ထႅင်ႈ ၼႆႉတႄႉၵေႃႈ မိူၼ်ၸိူင်ႉပေႃးဝႃႈလုၵ်ႈၽႂ် လၢင်းၽႂ်ၵေႃႈလီ ပေႃးဝႃႈတႃႇတေဝႆႉ ႁူင်းႁဵၼ်းၼႂ်းလူင်ပွင်ၸိုင်ႈ ဝႆႉတီႈလႂ်ၵေႃႈ ပေႃးဝႃႈမီးလွင်ႈယၢပ်ႇၼႆၵေႃႈ ယိၼ်းလီ ႁူင်းႁဵၼ်းလွႆလူင်ပရႁိတႁဝ်း ယိၼ်းလီႁပ်ႉတွၼ်ႈယူႇၵူႈၶၢဝ်းမႃးဝႆႉ ၵေႃႈ ယဝ်ႉၵေႃႈ သင်ၸိူဝ်ႉဝႃႈ ဢၼ်ၽူႈမီးငိုၼ်းႁဝ်း ၵူႈၵေႃႉၽႂ်ၵေႃႈလီ ပေႃးဝႃႈမီးၼမ်ႉၸႂ်ၶႂ်ႈၸွႆႈထႅမ် တႃႇတေႁူမ်ႈဢဝ်ၵုသူဝ်ႇၸွမ်း တီႈလွႆလူင်ပရႁိတႁဝ်းၼႆၵေႃႈ ယိၼ်းလီႁပ်ႉတွၼ်ႈယူႇၵူႈၶၢဝ်းၶႃႈ။ ဢေႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၶႃႈတပႄးၶႂ်ႈသင်ႇထိုင် ပီႈၼွင်ႉတႆးႁဝ်း တင်းမူတ်းတင်းသဵင်ႈ ၵူႈတီႈၵူႈတၢင်းတႄႉ မိူၼ်တင်းႁဝ်းယၢမ်ႈဝူၼ်ႉဝႃႈ ပေႃးႁဝ်းသွၼ်လိၵ်ႈမၢၼ်ႈဝႃႈ သွၼ်လိၵ်ႈပိူၼ်ႈဢၼ်ၼႆႉ ႁဝ်းဝႃႈ ပွင်ႇဝႃႈႁဝ်းၵေႃႈပဵၼ်ၸႂ်ပိူၼ်ႈ ၸိူင်ႉၼႆၵေႃႈ ႁဝ်းယၢမ်ႈဝူၼ်ႉမႃး ပေႃးႁဵတ်းၵၢၼ်ၶုၼ် ၶၢပ်ႈၵၢၼ်ၶုၼ် ပေႃးႁဝ်းဝႃႈ ယႃႇပေႁဵတ်းၼႆ ႁဝ်းယၢမ်ႈပိၵ်ႉႁူပိၵ်ႉတႃၵၼ်မႃး။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈဝႃႈ ပဵၼ်ၽၢႆႇသင်ႇၶႃႇၵေႃႈလီ ၽၢႆႇၵူၼ်းမိူင်းၵေႃႈလီ ဢၼ်ႁဵတ်းၵၢၼ်ၶၢပ်ႈၵၢၼ်ၶုၼ်ၼႆႉ ႁဝ်းဝူၼ်ႉဝႃႈ ပေႃးယူႇတီႈသင်ႇၶႃႇတႄႉ ၶႃႈဝူၼ်ႉဝႃႈ ပေႃးႁဝ်းႁဵတ်းၵေႃႈ ပဵၼ်ၵၢၼ်ႁဝ်း ပေႃးပိူၼ်ႈႁဵတ်းၵေႃႈ ပဵၼ်ၵၢၼ်ပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ တႃႇတေႁဵတ်းလႆႈၵႃႈၶၢပ်ႈၵၢၼ်ၶုၼ် ႁဝ်းသမ်ႉလူဝ်ႇမီးၸၼ်ႉလိၵ်ႈၶႃႈ။ မိူၼ်ၸိူင်ႉၼင်ႇ ၸၼ်ႉလိၵ်ႈဢၼ်ပိူင်ၵၢၼ်သွၼ်ႁဵၼ်း လူင်ပွင်ၸိုင်ႈမိူင်းမၢၼ်ႈႁဝ်း ယိပ်းယူႇဝၼ်းမိူဝ်ႈၼႆႉၼႆႉ ပေႃးဢဝ်မၢၵ်ႇတႃၵူၼ်းတၢင်ႇၶိူဝ်း မၢၵ်ႇတႃပိူၼ်ႈ ဝေႇၽၢၼ်ႇဝႃႈမႃးတႄႉၵေႃႈ ဝႃႈမၼ်းဢမ်ႇၶိုတ်းၸၼ်ႉ။ ဝၼ်းၼၼ်ႉသေတႃႉၵေႃႈ ၶိုတ်းၸၼ်ႉသေၵေႃႈလီ ဢမ်ႇၶိုတ်းၸၼ်ႉသေၵေႃႈလီ ၵွပ်ႈပိူဝ်ႈႁဝ်းယူႇတႂ်ႈႁူမ်ႈမိူင်းလုၵ်ႈၼႆႉလႄႈ ႁဝ်းသမ်ႉတေလႆႈၸွမ်းႁဝ်းၶႃႈ။ ပိူင်ပႅၵ်ႇမၼ်း မိူၼ်ၸိူင်ႉငိုၼ်းသွင်မဵဝ်းၶႃႈ၊ ငိုၼ်းထႆးလႄႈ ငိုၼ်းမၢၼ်ႈ ၶၼ်မၼ်းမိူၼ်ၵၼ်။ သူၸဝ်ႈႁဝ်းတႄႉ ၶႂ်ႈၸႂ်ႉငိုၼ်းထႆး ဢၼ်ၵႃႈၶၼ်ယႂ်ႇသေတႃႉၵေႃႈ ၵူၺ်းၵႃႈ ႁဝ်းသမ်ႉတိုၵ်ႉၶႂ်ႈၸႂ်ႉငိုၼ်းမၢၼ်ႈ ၵွပ်ႈပိူဝ်ႈသင်ၼႆ မၼ်းပဵၼ်ပိူင်မိူင်းႁဝ်း။ ၵွပ်ႈပိူဝ်ႈၼၼ်လႄႈ ပေႃးယူႇတီႈသုၼ်ႇၶႃႈၽေး ႁၼ်ထိုင်တႄႉ ႁဝ်းလူဝ်ႇၶတ်းၸႂ်ဢဝ်လုၵ်ႈဢွၼ်ႇႁဝ်း ၸိူဝ်းမီးၸွမ်းဝၢၼ်ႈၼွၵ်ႈၼႃးပၢင်ၼၼ်ႉ သွၼ်ႁဵၼ်းၼမ်ၼမ်ၶႃႈ။ ပေႃးဝႃႈလုၵ်ႈဢွၼ်ႇႁဝ်း မေႃပိၺ်ႇၺႃႇၼမ်ၼမ်ၼႆၵေႃႈ ႁဝ်းၶႃႈၵေႃႈ တေဢမ်ႇတူၵ်းတႅမ်ႇၼႆ ၶႃႈပႄႉလႆႈႁၼ်ထိုင်ၼႆၶႃႈ။ လႄႈ တႃႇတေမီးသုၼ်ႇလႆႈ မႃးႁဵၼ်းလိၵ်ႈဢၼ်ဝႃႈၼၼ်ႉၵေႃႈ သမ်ႉလူဝ်ႇလႆႈပိုင်ႈဢိင်တီႈဢၼ် ၸိူင်ႉၼင်ႇဢၼ်ၶႃႈပႄႉၶဝ်ႁဵတ်းၼႆႉ ၵွပ်ႈပိူဝ်ႈသင်ၼႆ ၵူၼ်းႁဝ်းၶႃႈ မၼ်းဢမ်ႇမိူၼ်ၵၼ်ၶႃႈ။ ၸိူဝ်းဢၼ်ပွင်ပဵၼ်ဝႃႈလႆႈၼႆၵေႃႈ ဢဝ်လုၵ်ႈၼွင်ႉလုၵ်ႈဢွၼ်ႇၶဝ် သွၼ်ယၢၼ်ႇၵုင်ႇမၼ်းတလေးသေဢမ်ႇၵႃး ပွႆႇထိုင်ၼွၵ်ႈမိူင်းလႆႈသေတႃႉ ၵမ်ႈၽွင်ႈ ၸိူဝ်းဢၼ်ပီႈၼွင်ႉႁဝ်းမီးၸွမ်းဝၢၼ်ႈၼွၵ်ႈၼႃးပၢင်ၸိူဝ်းပုၼ်ႉၼႆႉ ႁၢမ်းၵူၼ်းပူၵ်းပွင်ပၼ်သေလႄႈ လုၵ်ႈလၢင်းၶဝ်ၵေႃႈ ဢမ်ႇမီးသုၼ်ႇတႃႇလႆႈသိုပ်ႇႁဵၼ်း။ ၵွပ်ႈပိူဝ်ႈၼႆ ပေႃးဢမ်ႇပိုင်ႈဢိင်တီႈႁူင်းႁဵၼ်း မုၼ်ၸဝ်ႈၵုမ်းၵမ်ၼႆႉ ပေႃးၼႆၸိုင် မီးတၢင်းယၢပ်ႇၽိုတ်ႇတႄႉတႄႉၼႆ ၶႂ်ႈသင်ႇထိုင်ဝႃႈ ဢမ်ႇဝႃႈၵူၼ်းႁိူၼ်း ဢမ်ႇဝႃႈၵူၼ်းၵျွင်းႁဝ်းႁႃး တင်းမူတ်းတင်းသဵင်ႈ ႁဝ်းၶႃႈႁူမ်ႈၵၼ်သေလႄႈ ဢွၼ်ၵၼ်ပိုတ်ႇႁူင်းႁဵၼ်း ၼႂ်းမိူင်းတႆးႁဝ်းၼႆႉ ၵႂႃႇၼမ်ၼမ် ပေႃးၼႆၸိုင် တႃႇလုၵ်ႈဢွၼ်ႇႁဝ်းၼႆႉၵေႃႈ တေမီးသုၼ်ႇလႆႈႁဵၼ်းလိၵ်ႈတင်းၼမ်တင်းလၢႆ။ ၶႃႈတၢင်းလဵပ်ႈႁဵၼ်းတူၺ်း ၼႂ်းမိူင်းမၢၼ်ႈၼႆႉၼႆ ႁူင်းႁဵၼ်းဢၼ်ၽူႈ ဢၼ်မုၼ်ၸဝ်ႈၵုမ်းၵမ်ၼႆႉ မီး 1500 ၶႃႈဢေႃႈ။ ၼႂ်းမိူင်းတႆးႁဝ်းၼႆႉ မီး 80 ၶႃႈ။ ၼႂ်း 80 ၼႆႉ ဢၼ်ပဵၼ်တႆး ဢၼ်ပဵၼ်မုၼ်ၸဝ်ႈတႆးႁဝ်း ဢွၼ်ႁူဝ်လႄႈ ပိုတ်ႇၼႆႉ ယင်းမီး 16 ဝႆႉၶႃႈဢေႃႈ။ ၵွပ်ႈပိူဝ်ႈၼႆ မၼ်းတိုၵ်ႉလိုၵ်ႉတီႈဢေႇမႃးၼႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈႁႂ်ႈၵူၼ်းႁဝ်း ပီႈၼွင်ႉႁဝ်း တင်းမူတ်းတင်းသဵင်ႈ ဢမ်ႇဝႃႈ သင်ႇၶႃႇရႁၢၼ်း ဢမ်ႇဝႃႈ ၵူၼ်းႁိူၼ်းၶႃႈ ၶႂ်ႈႁႂ်ႈတိုၵ်းသူၼ်းဝႃႈ ႁဝ်းႁူမ်ႈၵၼ်လႄႈ ပၼ်ၵၼ်ပိုတ်ႇႁူင်းႁဵၼ်းပႃႇၵႃႉၼႆႉ ၼမ်ၼမ်ၼႆ။ ဢၼ်ၼႆႉ ၶႃႈဝႄႈလႄႈ တၢင်းယုမ်ႇယမ်ၶႃႈ ဝူၼ်ႉဝႃႈ လႅပ်ႈတေပဵၼ်ဢၼ်ၽြႃးပဵၼ်ၸဝ်ႈပၼ်ဝႆႉ သၵေႃးလႃးသျိပ်ႉ ပုၼ်ႈတႃႇႁဝ်းၼႆၶႃႈဢေႃႈ။ ၶႂ်ႈယွၼ်းတိုၵ်းသူၼ်းၼမ်ၼမ်ၶႃႈ။ ขอขอบคุณทุกท่านที่ติดตามชม เนื่องจากเป็นโรงเรียนเปิดใหม่และมีนักเรียนจำนวนมาก จึงขาดแคลนอาคารที่พักอาศัย ห้องเรียนหนังสือ รวมถึงอุปกรณ์การศึกษาอีกมาก หากประสงค์จะร่วมสนับสนุนอุปกรณ์การศึกษา เสื้อผ้า ค่าอาหาร หรืออื่นๆ โปรดติดตามที่อยู่ที่ให้ไว้นี้ ขอขอบคุณทุกท่านที่ติดตามชม สวัสดีค่ะ မႂ်ႇသုင်ၶႃႈ။